မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၶႄႇ လႆႈၵိူတ်ႇၶိုၼ်ႈပိူင်ပဵၼ်လိၼ်မိူင်းယွတ်ႇလူမ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိၼ်ႁၢင် ဝဵင်းၵျၢင်ႉႁၢႆႉ မိူင်းၶႄႇ လႆႈၵိူတ်ႇၶိုၼ်ႈပိူင်ပဵၼ်လိၼ်မိူင်းသဵၼ်ႈတၢင်းၼႆႉ ယွတ်ႇလူမ်ႇၵႂႃႇ မိူဝ်ႈၽွင်းတီႈတိုၵ်ႉၵေႃႇသၢင်ႈလူတ်ႉၾႆးတႂ်ႈလိၼ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်းလုမ်ဢၼ်ၼႆႉၶႃႈၼႃႇ မၼ်းၼႆႉၵေႃႈ တိူဝ်းၶႂၢၵ်ႈပဵၼ်လုၵ်းလုမ်ယႂ်ႇလူင်ၵႂႃႇ ႁဵတ်းၸိူင်ႉၼႆၶႃႈ။ ၵူၼ်းလူႉသဵင်ႈလႄႈ ၵူၼ်းမၢတ်ႇၸဵပ်းတႄႉၵေႃႈ ဢမ်ႇလႆႈႁူႉဝႃႈမီးၼႆၶႃႈဢေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ မိူဝ်ႈၽွင်းတီႈမၼ်းပဵၼ်ၼႆႉ ပဵၼ်ၽွင်းတီႈၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈၵေႃႈတိုၵ်ႉႁဵတ်းၵၢၼ်ႁဵတ်းငၢၼ်းယူႇ ႁဵတ်းၼႆၶႃႈ။ ယူႇယူႇလိၼ်မိူင်းၼႆႉၵေႃႈ မၼ်းယွတ်ႇလူမ်ႇလူင်းၵႂႃႇ ၼင်ႇဝႆးၽႆး ႁဵတ်းၼႆဢေႃႈ။ ၵူၼ်းႁဵတ်းၵၢၼ်ၶဝ်ၼႆႉၵေႃႈ ၶိပ်ႇၼႅတ်ႈလႅၼ်ႈၵႂႃႇယူႇတီႈလူတ်ႉၽေး ႁင်းၽႂ်ႁင်းမၼ်းၶႃႈ။ လုၵ်းလုမ်ဢၼ်ၼႆႉသမ်ႉၼႆႉ ပေႃးဝႃႈမၼ်းယွတ်ႇလူမ်ႇၵႂႃႇယဝ်ႉၵေႃႈ မၼ်းၵေႃႈတိူဝ်းၶႂၢၵ်ႈ တိူဝ်းလိုၵ်ႉ တိူဝ်းၵႂၢင်ႈမႃး ႁဵတ်းၸိူင်ႉၼႆၼႃႇ။ တၢင်းလိုၵ်ႉလူင်မၼ်းၼႆႉတႄႉၵေႃႈ ပဵင်းႁိူၼ်းတိုၵ်းလူင်လၢႆၸၼ်ႉလူးၵွၼ်ႇ ႁဵတ်းၼႆဢေႃႈ။ တေႃႈၼင်ႇႁွင်ႈၵၢၼ်ၸူဝ်ႈၶၢဝ်း ဢၼ်မီးဝႆႉယူႇတီႈႁိမ်းႁွမ်း ဢၼ်ႁူင်းၵေႃႇသၢင်ႈ တီႈၶဝ်ၵေႃႇသၢင်ႈၼၼ်ႉၵေႃႈ ၺႃးလိၼ်ၼႆႉ လုတ်ႇလူင်းၵႂႃႇပႃးၸွမ်း ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉတႆႇငိူၼ်ႈႁႃလွင်ႈတၢင်းပိူင်ပဵၼ်မၼ်း ပွၵ်ႈၵမ်းၼႆႉ သိုပ်ႇၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈလိၼ်မိူင်းယွတ်ႇလူမ်ႇ ဝႃႈသင်ဝႃႈၸိူင်ႉၼႆၵေႃႈ ၵႆႉၵႆႉလႆႈငိၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈၼႆဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 ၼႆၶႃႈၼေႃႈ။ တွၼ်ႈတႃႇတီႈမိူင်းဢမေႇရိၵႃႇတႄႉၵေႃႈ မိူဝ်ႈလဵဝ်ၼႆႉၶႃႈၼႃႇ ပဵၼ်ၵၢင်ၶိုၼ်းၶွင်ဝၼ်းထီႉ 14 ၼႆၶႃႈဢေႃႈ။ မိူဝ်ႈၼႆႉၼေႃႈ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈၸၢမ်းၵႂႃႇဢႅဝ်ႇတူၺ်း ဝၼ်းတၢင်းႁၵ်ႉ ဝၼ်းထီႉ 14 ၼႆႉ ပဵၼ်ဝၼ်းတၢင်းႁၵ်ႉ ႁဵတ်းၼႆၼေႃႈ။ ၵေႃႈၶႂ်ႈႁူႉဝႃႈ တီႈမိူင်းၼႆႉၼႆႉ ပိူၼ်ႈမီးလွင်ႈလၢၵ်ႇလၢႆးသင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ၵေႃႈၵႂႃႇမႃးယဝ်ႉၼႆၶႃႈၼေႃႈ။ ၵေႃႈဢမ်ႇပေႃးလႆႈႁၼ်မီးလွင်ႈလၢၵ်ႇလၢႆးဢီႈသင် ပေႃးယဝ်ႉၵေႃႈ ပိူၼ်ႈၵေႃႈဢမ်ႇပေႃးလႆႈတူင်ႉတိုၼ်ႇဢီႈသင်ၵႃႈႁိုဝ်ၶႃႈၼႃႇ။ ၵူၺ်းမီးၵူၼ်းဝၢၼ်ႈၶဝ် ပိူၼ်ႈၶၢႆမွၵ်ႇ ပေႃးယဝ်ႉၵေႃႈ ၸွမ်းသႅင်လၢၼ်ႉ တီႈႁဝ်းၶႃႈၵႂႃႇသိုဝ်ႉတၢင်းၵိၼ်ၼၼ်ႉ ပိူၼ်ႈၵေႃႈၶၢႆမွၵ်ႇဢိတ်းဢွတ်း ပဵၼ်ဝႆႉႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ႁၼ်လႆႈဝႃႈ ပိူၼ်ႈၵေႃႈဢမ်ႇပေႃးႁၼ်တူင်ႉတိုၼ်ႇဢီႈသင်ၵႃႈႁိုဝ်ၼႆၶႃႈ တၢင်းမိူင်းၼႆႉတႄႉၶႃႈၼႃႇ။ ယဝ်ႉၵေႃႈ မိူဝ်ႈပွၵ်ႈၼိုင်ႈ မိူဝ်ႈၽွင်းပွႆးပီမႂ်ႇၼၼ်ႉၶႃႈၼႃႇ တေၶႂ်ႈယွၼ်းၶႆႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ။ ၶမ်ႈၶိုၼ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၼၼ်ႉၶႃႈၼေႃႈ မိူဝ်ႈတႄႇတႄႉၵေႃႈ ဝူၼ်ႉဝႃႈ လႅပ်ႈတေၵိုၼ်းလူင်ဝႆႉ ယဝ်ႉၵေႃႈ တေမီးသဵင်လင်ဢူၼ်ႈဢၢၼ် ပေႇၸႅဝ်ႈယူႇၼေႃႈ ပိူၼ်ႈၸုတ်ႇမွၵ်ႇတႅၵ်ႇဝႃႈသင်ဝႃႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ လႆႈႁၼ်ပိူၼ်ႈၸတ်းၵမ်းလဵဝ်ၵူၺ်းၼႆၶႃႈၼေႃႈ ဢမ်ႇႁိုင်သင်ၵေႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ႁဵတ်းၼႆၶႃႈ။ ဢေႃႈ ၵေႃႈလဵပ်ႈႁဵၼ်းႁၼ်လႆႈဝႃႈ တီႈမိူင်းၼႆႉတႄႉ ပိူၼ်ႈၵေႃႈဢမ်ႇပေႃးလႆႈတူင်ႉတိုၼ်ႇဢီႈသင် တႄႉတႄႉဝႃႈဝႃႈ ၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈၸႂ်ႉၽဝၸၢတ်ႈပၢၼ် ယူႇငၢႆႈၵိၼ်ငၢႆႈ ပေႃးဝႃႈပဵၼ်ဝၼ်းၶိုၵ်ႉတွၼ်းသင်ႁႃႉၼႆတႄႉ ပိူၼ်ႈၵေႃႈၵူၺ်းတေမိူၼ်ၼင်ႇဝႃႈ သိုဝ်ႉတၢင်းၵိၼ်တၢင်းယမ်ႉ ႁႂ်ႈမႃးၵိၼ်ၶဝ်ႈႁူမ်ႈမူႇၸွမ်းၵၼ် တင်းၵူၼ်းတီႈႁိူၼ်း ယူႇၸွမ်းၵူၼ်းတီႈႁိူၼ်း ၵိၼ်ၵျေႃႇၸွမ်းၵၼ်တီႈႁိူၼ်း ၼႆႉပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁိုဝ်ၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇ သူၼ်ၸႂ်ယူႇၼႆၼေႃႈ ၶႂ်ႈၵႂႃႇတီႈမိူင်းလိူၼ်ၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉၶႃႈၼေႃႈ ပိူၼ်ႈၼႆႉၵေႃႈ ၶတ်းၸႂ် တီႈတေၵႂႃႇလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် ဝႃႈသင်ဝႃႈ ၸိူဝ်းၼႆႉၵၼ်တႄႉတႄႉယဝ်ႉၼႆၶႃႈၼေႃႈ လၢႆဝၢၼ်ႈလၢႆမိူင်းၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၵူႈဝၼ်းၶႃႈ လီတႄႉယဝ်ႉၶႃႈ မႂ်ႇသုင်သၢႆမွၵ်ႇႁွမ် ပၼ်ႁႅင်းယူႇၵူႈဝၼ်းၼႆၶႃႈဝႃႈ။ မႃးထႅင်ႈၶႃႈၼေႃႈ မိူင်းတႆးၼၼ်ႉၶႅမ်ႉၼႃႇ ၵူၼ်းတႆးၸိူဝ်းဢၼ်ၵိုတ်းယူႇၼႂ်းမိူင်းတႆးၼၼ်ႉ ယႃႇပေပၢႆႈၵႂႃႇတၢင်းလႂ်ယဝ်ႉလႃႈၼႆၼေႃႈ။ ဢေႃႈၶႃႈၼႃႇ ယူႇတၢင်းမိူင်းတႆး မိူင်းႁူမ်ႈတုမ်သေၵေႃႈ ထွမ်ႇဝႆႉပၼ်ႁႅင်းယူႇတႃႇသေႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉယဝ်ႉၶႃႈ။ မၢင်ၵေႃႉၵေႃႈဝႃႈ ပေႃးဝႃႈယူႇဝႆႉတီႈၼႂ်းမိူင်းသေ ၸၢင်ႈႁဵတ်းၵိၼ် ၸၢင်ႈႁႃၵိၼ်သေၵေႃႈ ဢမ်ႇလႆႈသုၵ်ႉသၵ်ႉ ဢမ်ႇလႆႈပၢႆႈၽေးတႄႉၵေႃႈ လီယူႇၼေႃႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵေႃႈလႆႈဝႃႈပဵၼ်ၶၢဝ်ႇဢၼ်လီယူႇၶႃႈၼႃႇ ၵူၼ်းၼွၵ်ႈမိူင်းၶဝ်လႆႈႁူႉၸွမ်းလွင်ႈမိူင်းႁဝ်းၼႆၼေႃႈ။ ဢေႃႈၶႃႈ လွင်ႈလီတႄႉၵေႃႈၼၼ်ႉယဝ်ႉၶႃႈ ၸိူင်ႉၼင်ႇဝႃႈၶႃႈၼေႃႈ ပိူၼ်ႈၵေႃႈႁူႉၸၵ်း ပိူၼ်ႈၵေႃႈလႆႈႁူႉၸွမ်းလွင်ႈမိူင်းႁဝ်းႁႂ်ႈၼႆၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၼႆၼေႃႈ။ လၢတ်ႈၵႂႃႇႁႂ်ႈသိုဝ်ႇၶၢဝ်ႇၸိူင်ႉၼႆလီၶႃႈဢေႃႈ ၸူမ်းၼမ်ၼမ်ၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၵႂၢမ်းၶေႃႈဝႃႈ ၶႄႇမႃးယႃႉၵဝ်းသူၼ်းၵႄႈၵၢင်တႆးမၢၼ်ႈၼႆႉ ၸဝ်ႈႁူဝ်ပဝ်ႈႁဝ်းမႃးလၢတ်ႈ ထိူင်းပႅတ်ႈဢိတ်းၼိုင်ႈ။ တႆးႁဝ်း တီႈလိၼ်ႁဝ်း ပေႃးပဵၼ်ၵႂႃႇၶွင်ၶႄႇၵမ်ႈၽွင်ႈယဝ်ႉ ၵူၺ်းၵႃႈ လၢတ်ႈမိူဝ်ႈလဵဝ်ၵေႃႈ ပႆႇတူၵ်းလိုၼ်းၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈဝႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ငဝ်းလၢႆးတီႈၼႂ်းမိူင်းတႆး မိူင်းႁူမ်ႈတုမ်ၵေႃႈ ၸိူင်ႉၼင်ႇတီႈႁၼ်ၼၼ်ႉယဝ်ႉၶႃႈၼေႃႈ။ မိူၼ်ၼင်ႇၸုမ်းၵျႃးၽႅၼ်ႉၼႆႉ ပႆႇမူတ်းၼေႃႈ ပီႈၼွင်ႉၼေႃႈ။ ပိူၼ်ႈၵေႃႈ ၶဵင်ႈၶႅင် ၵူတ်ႇထတ်းၵႂၢတ်ႇလၢင်ႉ လၢႆတီႈလၢႆတၢင်းၼႃႇ။ မႂ်ႇသုင်ဝၼ်းတၢင်းႁၵ်ႉၶႃႈ သၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်မႆႈယဝ်ႉ ဢေႃႈ သမ်ႉပေႃးမႆႈယဝ်ႉၶႃႈၼေႃႈ။ တီႈဝဵင်းလႂ်မႆႈယဝ်ႉၽွင်ႈၶႃႈ။ တီႈမိူင်းလႂ်မႆႈယဝ်ႉၽွင်ႈၶႃႈ။ လီသူၼ်ၸႂ်တႄႉၶႃႈဢေႃႈ။ သူၼ်ၸႂ်ၵႂႃႇတီႈမိူင်းလိူၼ်မိူင်းလၢဝ်ၶႃႈၼေႃႈ။ ၼၼ်ႉယဝ်ႉၶႃႈ မိူဝ်ႈလဵဝ်တႄႉ လၢႆလၢႆမိူင်းတႄႉ ပိူၼ်ႈသူၼ်ၸႂ်ၶႂ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈၼေႃႈ။ မႅၼ်ႈတႄႉယဝ်ႉၶႃႈ မႅၼ်ႈတႄႉယဝ်ႉၶႃႈ ၼႆဝႃႈ။ မႅၼ်ႈ ဢေႃႈ မႅၼ်ႈတႄႉယဝ်ႉၶႃႈ။ လၢႆးဢုပ်ႉပိူင်ႇၼႆႉၼႆၼေႃႈ ၼမ်ႉၸႂ်ၼႆႉ လမ်ႇလွင်ႈၼႆၶႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ။ မိူၼ်ၼင်ႇ မၢင်ပွၵ်ႈမၢင်လႂ်ၼႆႉ ယိင်ႈၸႂ်ႉဢႃႇၼႃႇ ၸႂ်ႉလၢႆးၵႅမ် ၸႂ်ႉလၢႆးတဵၵ်းတဵင်ၼႆႉ မၼ်းၵေႃႈ ၵူၼ်းၼႆႉ ယိင်ႈၶႅၼ်းၶႂ်ႈႁဵတ်း။ ပီႈၼွင်ႉၶႃႈ ၸင်ႇၾၢင်ႉတူၺ်း ပေႃႈမႄႈမၢင်တီႈၼႆႉၼေႃႈ ႁဝ်းယႃႇပေတူၺ်းၵႆၶႃႈၼႃႇ။ ပေႃႈမႄႈမၢင်ၵေႃႉ ၵႆႉလၢတ်ႈ ၵႆႉသင်ႇ ၵႆႉသွၼ် ၵႆႉဝႃႈလုၵ်ႈ ၵႆႉလႃႇ ၵႆႉဝႃႈ ၵႆႉပွင်ႉၼႆႉ လႃႇလႃႇပွင်ႉပွင်ႉ ၵႅမ်ၼႃႇ ဢလႃးၼႆႉ ဢဝ်ၵႂႃႇမႃးၼႆႉ ဢဝ်လုၵ်ႈဢွၼ်ႇၼႆႉ ၵွင်ႈၵွင်ႈၵႃႈၵႃႈပႅတ်ႈ ႁဵဝ်ၵေႃႈ လုၵ်ႈတူဝ်ၵဝ်ႇလႅတ်းၵႂႃႇပႅတ်ႈၼႃႇ။ ၸွင်ႇၾၢင်ႉမႅၼ်ႈတူၺ်းၶႃႈ ၼႂ်းတွၼ်ႈၼႆႉၼႃႇၶႃႈ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈၸႂ်ႉဢႃႇၼႃႇဢမ်ႇၼၢတ်ႈ ဢမ်ႇၼၼ်ၵေႃႈ ၵုမ်းၵမ်ႁႅင်းၼႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈၼေႃႈ။ သင်ၵႂႃႇယူႇတီႈၼၼ်ႈ တေၵိၼ်သင် ဢၼ်ၼၼ်ႉတႄႉ ဢမ်ႇပႆႇႁူႉ လူဝ်ႇလႆႈလဵပ်ႈႁဵၼ်းၵွၼ်ႇလွႆးလွႆးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉႁႃလၢႆးတၢင်း တေၵႂႃႇသၢင်ႈဝၢၼ်ႈသၢင်ႈမိူင်း တီႈၼိူဝ်လိူၼ်ယူႇၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵႃႉ တႃႇဝၢၼ်ႈမိူင်းၵတ်းယဵၼ် ပဵၼ်ႁႅင်းၸႂ်သတ်ႉထႃႇ။ ၶႃႉ တႃႇႁႂ်ႈဝၢၼ်ႈမိူင်း ၶုၼ်မိူင်း မီးဢႃႇၼႃႇၸၢၵ်ႈ လူဝ်ႇမီးၸႂ်မုတိတႃႇ လွင်ႈၽဵင်ႇပဵင်းၶိုင် လွင်ႈၽဵင်ႇပဵင်းၶိုင်ၵူၼ်း ၸင်ႇမီးလွင်ႈၶိုၼ်ႈယႂ်ႇမႂ်ႇသုင်ၼႆၼႃႇ။ ဢေႃႈ မႅၼ်ႈတႄႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈတႅမ်ႈလၢတ်ႈၼႄမႃးပၼ်ၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ပိုၼ်ႉတီႈတီႈလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈ ၽူႈၼမ်းလီ ႁၵ်ႉၵူၼ်းမိူင်း ၸႅတ်ႈၸၢင်ႇ ႁဵတ်းတႃႇၵူၼ်းၼမ်ၼႆ မၼ်းၶိုၼ်ႈယႂ်ႇဝႆးၼႃႇၶႃႈ။ ႁဝ်းယႃႇပေတူၺ်းၵႆၶႃႈၼေႃႈ မိူၼ်ၼင်ႇမိူင်းသိင်ႇၵပူဝ်ႇၼႆႉ သိင်ႇၵပူဝ်ႇၼႆႉ ပေႃးႁဝ်းမႃးတူၺ်းပိုၼ်ႉတီႈမိူင်းၶဝ်တႄႉၵေႃႈ ပဵၼ်မိူင်းလဵၵ်ႉလဵၵ်ႉဢွၼ်ႇၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉၼႃႇ ပပ်ႉၶႃႈမိူင်း ၽၢတ်ႉသ်ပွတ်ႉသိင်ႇၵပူဝ်ႇၼႆႉ ၵႂႃႇလႆႈၼမ်လိူဝ်သေပိူၼ်ႈသုတ်း ၼႂ်းလုၵ်ႈလုမ်ႈၾႃႉၼႆၶႃႈ ပီႈၼွင်ႉၶႃႈ။ တေလႆႈဝႃႈ ၶႅၼ်ႇတႄႉဢေႃႈၼေႃႈ။ တီႈသိင်ႇၵပူဝ်ႇၼႆႉ လိူဝ်သေဝႃႈ ၵူၼ်းလူင်ၶႅၼ်ႇ လုၵ်ႈလၢၼ်ၵူၼ်းလူင်ၶႅၼ်ႇယဝ်ႉၵေႃႈ ဢမ်ႇၵႃး ၽိုၵ်းပၼ်ၵူၼ်းမိူင်းပႃး ၵူၼ်းမိူင်းၵူႈၵေႃႉၵေႃႈၶႅၼ်ႇ ၵူၼ်းၵတ်ႉၶႅၼ်ႇၼႆႉၵေႃႈ ဢွၵ်ႇၼမ်ၼႃႇၼႆၼေႃႈ တီႈသိင်ႇၵပူဝ်ႇၼႆႉၶႃႈၼႃႇ။ ဢေႃႈ ၼႆႉၵေႃႈမႃးလၢတ်ႈၼႄ ယွၼ်ႉၵွပ်ႈပိူဝ်ႈ သိင်ႇၵပူဝ်ႇၵေႃႈ ပဵၼ်မိူင်းတီႈၸမ်ၸမ်ႁဝ်းၵူၺ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ TNLA MNDAA ၼႆႉ သင်ပဵၼ်လႆႈ ဢမ်ႇၶႂ်ႈငိၼ်းၸိုဝ်ႈၶဝ် ဢမ်ႇသုၵ်ႉတၢင်းၼိုင်ႈၵေႃႈ သုၵ်ႉတၢင်း ဢမ်ႇသုၵ်ႉတၢင်းၼိုင်ႈၵေႃႈ သုၵ်ႉတၢင်းၼိုင်ႈ ၶႂ်ႈဝႃႈၸိူင်ႉၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ပဵၼ်ဝႆႉၸိူင်ႉၼၼ်ၼႆဝႃႈၼႆ ငဝ်းလၢႆးပွတ်းႁွင်ႇ တေပဵၼ်ၸိူင်ႉႁိုဝ်မႃး တေဢမ်ႇႁူႉယဝ်ႉၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇၶႃႈ လီတႄႉယဝ်ႉၶႃႈ။ ၼမ်ႉၵႂၢမ်းၶိုၵ်ႉၶႅမ်ႉတႄႉၼႆၶႃႈဝႃႈ။ ဢေႃႈၶႃႈ တၢင်းႁူႉတၢင်းႁၼ်ၼႆၶႃႈၼေႃႈ။ ထုၵ်ႇမႅၼ်ႈတႄႉၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ၵူၼ်းမိူင်းၼႆႉ ဢမ်ႇၸႂ်ႈပဵၼ်ၶႃႈၸႂ်ႉသိုၵ်းၼႆဝႃႈ။ ဢေႃႈ မႅၼ်ႈတႄႉ လၢတ်ႈထႅင်ႈ ဢၼ်ၼႆႉၵေႃႈ မၼ်းမီးတီႈပွင်ႇၵႂၢမ်းမၢႆၶႃႈၼႃႇ။ ဢၼ်ပီႈႁဝ်းၶႃႈလၢတ်ႈမႃးၼႆႉ မႅၼ်ႈဢေႃႈ။ မၢင်ပွၵ်ႈမၢင်လႂ် မၢင်မိူင်းမၢင်မိူင်းၼႆႉၶႃႈၼႃႇ ၶဝ်တေဝႆႉဢသင် မိူၼ်ၸိူင်ႉဝႃႈ ၵူၼ်းသိုၵ်းၼႆႉ မိူၼ်ၸိူင်ႉဝႃႈ ၵူၼ်းသိုၵ်းၼႆႉ ယႂ်ႇလိူဝ်ၵူၼ်းဝၢၼ်ႈ ႁဵတ်းၸိူင်ႉၼႆ မၢင်တီႈၵေႃႈ ပိူၼ်ႈတေဝႆႉၵူၼ်းဝၢၼ်ႈၼႆႉ လမ်ႇလွင်ႈ ႁဵတ်းၼႆ မၼ်းတေမီးဢမ်ႇၸႂ်ႈ။ ပေႃးဝႃႈမႃးၼႆ ၵူၼ်းသိုၵ်းၵူၼ်းဝၢၼ်ႈ ပေႃးဝႃႈၽွမ်ႉၵၼ် ပွင်ႇၸႂ်ၵၼ် ႁၵ်ႉပႅင်းၵၼ် ဢၼ်ၼၼ်ႉ မၼ်းၸင်ႇၶိုၼ်ႈယႂ်ႇ ႁဵတ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းသိုၵ်းၵေႃႈ လုၵ်ႉတီႈၵူၼ်းမိူင်းမႃးၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ပဵၼ်ၵူၼ်းသိုၵ်းႁပ်ႉၵၢၼ်ပုၼ်ႈၽွၼ်းၼႆၵေႃႈ ၸႂ်ႈယူႇၶႃႈ ပဵၼ်ၵူၼ်းႁပ်ႉၵၢၼ်ပုၼ်ႈၽွၼ်း။ ၵူၺ်းၵႃႈ ၵူၼ်းဝၢၼ်ႈၵေႃႈ ပဵၼ်ၵူၼ်းႁဵတ်းၵၢၼ် လႄႈ ၵူၼ်းဝၢၼ်ႈၵေႃႈ ပဵၼ်ၵူၼ်းသႂ်ႇၶွၼ်ႇ။ ၵူၼ်းဝၢၼ်ႈၵေႃႈ လီဢဝ်ၵုင်ႇမုၼ်၊ ၵူၼ်းသိုၵ်းၵေႃႈ လီဢဝ်ၵုင်ႇမုၼ်။ ၵူၼ်းၵူႈၵေႃႉ ပဵၼ်ၵူၼ်းမီးၵုင်ႇမုၼ် ၸင်ႇဝႃႈၼၼ်ၶႃႈၼေႃႈ။ ၵူၼ်းဝၢၼ်ႈၶဝ် ႁဵတ်းသူၼ် ႁဵတ်းႁႆႈ ႁဵတ်းၼႃးၼႆႉ ဢမ်ႇငၢႆႈငၢႆႈၼေႃႈ တႃႇတေလႆႈၶဝ်ႈမႃးၼႆႉၶႃႈၼႃႇ။ ပေႃးဝႃႈၵူၼ်းဝၢၼ်ႈႁဵတ်းၶဝ်ႈ ၽုၵ်ႇၶဝ်ႈ လႆႈၶဝ်ႈမႃးယဝ်ႉၵေႃႈ သႂ်ႇၶွၼ်ႇပၼ် ၵေႃႈၸင်ႇ ၵေႃႈလႆႈၶွၼ်ႇတီႈၵူၼ်းဝၢၼ်ႈမႃး ႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈၼၼ်ဝႃႈ ၵူၼ်းၵူႈၵေႃႉမီးၵႃႈၶၼ်မိူၼ်ၵၼ်ၼႆၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ပေႃးၼၼ်ၶႃႈ ႁဝ်းၼႆႉၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇ။ တွၼ်ႈၼႆႉ သင်ဝႃႈၶေႃႈၵႂၢမ်းဢၼ်လႂ်တီႈမၼ်းတူၵ်းႁူင်တူၵ်းႁၢႆၸိူင်ႉႁိုဝ်ၼႆၶႃႈၼေႃႈ ၵေႃႈတေဢဝ်မႃး ၵေႃႈယွၼ်းၼွမ်းယႂ်ႇၼမ်ၼႆၶႃႈၼႃႇ။ မႂ်ႇသုင်ၶႃႈ။